မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ သိုၵ်းမၢၼ်ႈယိုဝ်းၵွင်ႈလူင် ၵူၼ်းထဝ်ႈလႄႈလုၵ်ႈဢွၼ်ႇ တင်းမူတ်းသၢမ်ၵေႃႉ လႆႈမၢတ်ႇၸဵပ်း။ ဝႂ်ငိုၼ်းၸေႈဢွၵ်ႇမႂ်ႇလႄႈ လွင်ႈတုမ်ႉယွၼ်ႈဝၢႆးလင်။ ပွင်ႇၵႂၢမ်းလၢႆးႁဵတ်းၽၵ်းၸေႃးလေႃးလႄး တၢင်းၵိၼ်ပီႈၼွင်ႉတႆးႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ ပူၼ်ႉမႃးၼႂ်းႁူဝ်လိူၼ်ဢေႃးၵၢတ်ႉၼၼ်ႉ သိုၵ်းမၢၼ်ႈဢဝ်ၵွင်ႈလူင်ယိုဝ်းသႂ်ႇၼႂ်းၸႄႈလၢၼ်ႉ ဢမ်ႇယွမ်း 10 ပွၵ်ႈ။ ယွၼ်ႉၼၼ် ၸင်ႇမၢၵ်ႇတိူဝ်ႉၺႃး ၵူၼ်းဝၢၼ်ႈၵူၼ်းသူၼ် လႆႈမၢတ်ႇၸဵပ်းလၢႆၵေႃႉၼႆၶႃႈ။ ၶဝ်ယိုဝ်းၶဝ်ႈမႃးၼႂ်းဝၢၼ်ႈၶဝ် မႃးတူၵ်းသႂ်ႇတီႈႁိူၼ်းၼႆႉ မိူၼ်ၼင်ႇ ဢၼ်မိူဝ်ႈဝႃး ၵူၼ်းထဝ်ႈၵေႃႉၼင်ႇလုၵ်ႈဢွၼ်ႇၼႆႉ ၸူဝ်ႈၼႆႉ မႃးတူၵ်းသႂ်ႇတီႈႁူဝ်ၼႃႈႁိူၼ်းၶႃႈၼႆႉ ၶဝ်ယူႇဝႆႉႁူဝ်ၼႃႈႁိူၼ်းၼေႃႈ။ မၼ်းပဵၼ်ၼႂ်းၵၢင်ၸႄႈလၢၼ်ႉၵမ်းလဵဝ်ၶႃႈ။ လုၵ်ႈဢွၼ်ႇၼႆႉ တေမီးမွၵ်ႈၶိုၼ်ႈ 7 ပီပၢႆၶႃႈယဝ်ႉ။ ၵေႃႈပဵၼ်ၼၢႆးၶဝ်တႄႉ မီးမွၵ်ႈ 50 ၶႃႈၼႆဢေႃႈ။ ဢၼ်ယႃၶဝ်တႄႉ လႆႈငိၼ်းဝႃႈ ၸူဝ်ႈတီႈမိုဝ်းၼႆၶႃႈ၊ ဢၼ်လုၵ်ႈဢွၼ်ႇတႄႉ ၸူဝ်ႈတီႈႁူဝ်ၶဝ်ႇၼႆဝႃႈၼႆၶႃႈ။ ဢေႃႈ ၸႂ်ႈၶႃႈ၊ တီႈၵွင်းၶၢင်လႄႈ ၺႃးၵွင်ႈၶႃႈ။ ဢၼ်ၼၼ်ႉပဵၼ်ၶီႇၶႃႈ၊ ပဵၼ်ၵူၼ်းၸၢႆးၶႃႈ။ ဢေႃႈ ဢၼ်ၵူၼ်းမိူင်းတႄႉ သၢမ်ၵေႃႉ။ လိူဝ်သေၵူၼ်းမိူင်းယဝ်ႉ ယင်းတုမ်ႉတိူဝ်ႉပႃး ႁိူၼ်းယေးၵူၼ်းဝၢၼ်ႈလႄႈ တိုၵ်းသူၼ်လွၵ်းၼႃးၸိူဝ်းၼႆႉ။ ယၢမ်းလဵဝ် သင်ပၢင်တိုၵ်းၼႆႉ တေယိုၼ်းယၢဝ်းၵႂႃႇထႅင်ႈၼႆၸိုင် တႃႇၵူၼ်းမိူင်းၶဝ် လႆႈမႆႈၸႂ်ဝႆႉၼႆၶႃႈ။ ဢၼ်ၼႆႉ ႁဝ်းၶႃႈၼႆႉ ႁဝ်းလႆႈၶၢမ်ႇၼႆႉ မၼ်းတုၵ်ႉၶႁႅင်းၼႃႇ။ သိုၵ်းၼႆႉ မႃးယိုဝ်းၵၼ်ၼႂ်းဝၢၼ်ႈၼႆႉ လူဝ်ႇ မၼ်းတူဝ်ႈၵူၼ်းဝၢၼ်ႈႁႅင်းၼႃႇၶႃႈ။ ဢေႃႈ မႅၼ်ႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်း ပီႈၼွင်ႉတႆး ၸိူဝ်းၵႂႃႇပႆတီႈၵျွင်းၵမ်ႇမထၢၼ်းၵေႃႈမီး သမ်ႉမၢၵ်ႇၼၼ်ႉ သမ်ႉတေႃႇတွႆႇၵႂႃႇတူၵ်းသႂ်ႇတီႈၼႂ်းၵျွင်းၼၼ်ႉၵမ်းလဵဝ်။ ႁိူၼ်းယေးၵေႃႈၸူဝ်ႈ ယဝ်ႉၶႃႈ ထူဝ်းဝႃႈ ၵႃးဝႃႈ ၸိူဝ်းၼႆႉၵေႃႈၸူဝ်ႈ မႅၼ်ႈယဝ်ႉၶႃႈ။ လူဝ်ႇ လူဝ်ႇသုမ်းဝၢၼ်ႈ လူဝ်ႇသုမ်းလမ်ၼႃႇ ၶူဝ်းႁိူၼ်းၸိူဝ်းၼႆႉ သင်ၸိူဝ်းၼႆႉ ၵေႃႈဢမ်ႇၶႂ်ႈၵိုတ်းသင်။ သိုၵ်းၼႆႉ မၼ်းမီးလၢႆမူႇလၢႆတၢင်းၼႃႇၶႃႈၼႆႉ။ သိုၵ်းလႂ်ၶဝ်ယူႇဝႆႉ မၼ်းမီးလၢႆဢွင်ႈဝႆႉဢေႃႈ။ တႄႇဢဝ်ႁၢင်လိူၼ်ၸူႇလၢႆႇမႃးၼႆႉ သိုၵ်းမၢၼ်ႈတင်း သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉ။ သင်မီးလွင်ႈလူႉသုမ်းမႃးၵေႃႈ ဢမ်ႇမီးမူႇလႂ်ၸုမ်းလႂ် မႃးဢဝ်ပုၼ်ႈၽွၼ်းႁႄႉၵင်ႈတူၺ်းထိုင်ပၼ်ၵူၼ်းမိူင်း။ ယၢမ်းလဵဝ် ၵူၼ်းဝၢၼ်ႈ ၸိူဝ်းလႆႈငိူင်ႉဝႄႈပၢႆႈပၢင်တိုၵ်းၼႆႉ ပဵၼ်မၢၼ်ႈၵၢင် ၼမ်ႉၵတ်း မႆႉသၵ်းလႄႈ ဝၢၼ်ႈသၢႆးၶဝ် ၸိူဝ်းၼႆႉၼႆၶႃႈ။ ဝၢႆးဝႂ်ငိုၼ်းၸေႈ 20,000 ဢွၵ်ႇမႃးၼႆႉ ၶၼ်ၵုၼ်ႇလၢႆမဵဝ်းၵေႃႈ ၵႃႈၶိုၼ်ႈမႃးထႅင်ႈ။ တွၼ်ႈတႃႇၵူၼ်းမိူင်း တႃႇၸႂ်ႉတႃႇသွႆၼႂ်းၼႃႈႁိူၼ်းၵေႃႈ ယၢပ်ႇၽိုတ်ႇၵူႈလွင်ႈလႄႈ လွင်ႈမႆႈၸႂ်ၵေႃႈ တိူဝ်းၼမ်မႃးထႅင်ႈၼႆၶႃႈ။ ဝႂ် 20,000 ဢွၵ်ႇမႃးတႄႉ ၶၼ်ၵုၼ်ႇ ဢၼ်ႁဝ်းလႆႈသိုဝ်ႉၸႂ်ႉတႄႉ ၶိုၼ်ႈၵူႈမဵဝ်းၼၼ်ႉၶႃႈၼႃႇ။ ၸုမ်းတိူဝ်းၸိူင်ႉၼႆ ပေႃးၶၼ်ပီႇၸေႇထၢၵ်ႈၶီႇၶိုၼ်ႈၵေႃႈ ၵႃႈတေႃႉတၢင်ႇၵေႃႈၶိုၼ်ႈၼၼ်ႉၶႃႈ။ ၶူဝ်းၶွင်ႁဝ်း ဢၼ်ႁဝ်း တၢၼ်ႇၶၢႆ ဢၼ်တၢင်းၼိုင်ႈႁဵင်ၵေႃႈ မၼ်းၼၼ်ႉ ၵေႃႈပိူၼ်ႈတေႃႉတၢင်ႇၶိုၼ်ႈမႃးၵေႃႈ မၼ်းၵေႃႈလႆႈၶၢႆႁဵင်လႆႈဢိတ်းၼႆ မၼ်းၵေႃႈဢၼ်ၼၼ်ႉၶႃႈ။ လွင်ႈၼႆႉ ယွၼ်ႉတၢင်းၾၢႆႇၵူၼ်းႁဵတ်းၵၢၼ်ပၢႆးမၢၵ်ႈမီးလႄႈ ၵူၼ်းၵႃႉၶၢႆမၢၵ်ႇၶဝ်ႈတဝ်ႈၼမ်ႉ ပွတ်းထုင်ႉဝဵင်းသီႇပေႃႉၶဝ် ဢမ်ႇမၼ်ႈၸႂ်ၼိူဝ်ၶၼ်ငိုၼ်းမိူင်းမၢၼ်ႈပႃး။ ယွၼ်ႉဝႃႈ ၵၢၼ်ၵႃႉၶၢႆၵူႈလွင်ႈ သင်လႅၵ်ႈငိုၼ်းတေႃႇလႃႇၼႆၸိုင် တေႁဵတ်းႁႂ်ႈဢမ်ႇမီးၼမ်ႉတွၼ်းတႃႇၵူၼ်းၵႃႉၶၢႆၶဝ်ၼႆၶႃႈ။ ႁဝ်းမႆႈၸႂ်ၸဵပ်းတႃႉၵေႃႈ ဢမ်ႇၸၢင်ႈႁဵတ်းၶႃႈၼေႃႈ။ ႁႂ်ႈပေႃးဝႃႈတမ်းၸႂ်ႁႅင်းႁႅင်းၵေႃႈ ဢမ်ႇတမ်းၸႂ်ၶႃႈ ၵေႃႈဢမ်ႇတမ်းၸႂ်ၵေႃႈ ၵမ်းၼၼ်ႉတႄႉၵေႃႈ ပေႃးလူဝ်ႇငိုၼ်းၵေႃႈ ႁႃမႃးလႆႈမိူဝ်ႈၼၼ်ႉ ဝႆႉၶူဝ်းၶွင်ဢႃႈၶႃႈဢေႃႈ။ ပေႃးသိုဝ်ႉလႆႈၵေႃႈၶိုၼ်းၶၢႆ ပေႃးၶၢႆလႆႈၵေႃႈၶိုၼ်းသိုဝ်ႉၸွမ်း ပေႃးၶၢႆလႆႈၵေႃႈၶိုၼ်းသိုဝ်ႉၸွမ်း ပေႃးသိုဝ်ႉလႆႈၵေႃႈၶိုၼ်းၶၢႆၸွမ်း ဢၼ်ၼႆႉၶႃႈ။ ယၢင်ႇလႂ်ၼႆ မႃးပေႃးၵေႃႈသိုဝ်ႉၵႃႈဝႆႉ ထၢင်ႇဝႃႈမၼ်းတေၶိုၼ်ႈၼႆ သမ်ႉဢဝ်လူင်း ပေႃးလူဝ်ႇငိုၼ်းၵေႃႈ သုမ်းၵေႃႈၶၢႆၼႆၶႃႈဢေႃႈ။ ဢၼ်သိုၵ်းမၢၼ်ႈႁဵတ်းဢွၵ်ႇပိုၼ်ၽႄႈ ၸႂ်ႉၸၢႆႇငိုၼ်းၸေႈ 20,000 ၼႆႉ တင်ႈတႄႇဝၼ်းထီႉ 31 လိူၼ်ၸူႇလၢႆႇ ပီ 2023 ၼႆႉမႃး။ ဢၼ်ႁဵတ်းဢွၵ်ႇၼႆႉ သိုၵ်းမၢၼ်ႈတႄႉဢၢင်ႈဝႃႈ တႃႇပဵၼ်တီႈမၢႆတွင်း ဢၼ်ၵေႃႇသၢင်ႈၽြႃး မႃႇရဝိၸယ ယဝ်ႉတူဝ်ႈသေ ႁူမ်ႈပႃးဢႃႇယုၸၢင်ႉၽိူၵ်ႇ ရတ်ႉထၼၼ်ႇတၵ ၶွပ်ႈတဵမ် 1 ပီ။ ၵူၺ်းၵႃႈ ၸဝ်ႈပၢႆးမၢၵ်ႈမီးၶဝ်တႄႉ ႁၼ်ထိုင်ဝႃႈ ယွၼ်ႉသိုၵ်းမၢၼ်ႈ ၵုမ်းၵၢၼ်ငိုၼ်းၽိူဝ်ႇၼႆႉ ဢမ်ႇလႆႈလႄႈ ၸင်ႇႁဵတ်းဢွၵ်ႇၼႆၶႃႈ။ တီႈၼႂ်းၸႄႈဝဵင်းမူႇၸေႊ ပႃႇႁႃႈလၵ်းလႄႈ ပွတ်းထုင်ႉၸေႊလၢၼ်ႉ သိုၵ်းမၢၼ်ႈတင်းသိုၵ်းတဢၢင်း TNLA တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇ။ လိူဝ်ၼၼ်ႉ ၸဝ်ႈလူတ်ႉၵႃး ၸိူဝ်းႁႃၵိၼ်လဵင်ႉတွင်ႉ ၸွမ်းသဵၼ်ႈတၢင်းၼၼ်ႉၵေႃႈ ၺႃးၵဵပ်းၶွၼ်ႇလႄႈ ႁဵတ်းႁႂ်ႈၵႂႃႇမႃးယၢပ်ႇၽိုတ်ႇ ၼႆႉမီးလွင်ႈတုမ်ႉတိူဝ်ႉတင်းၼမ်ၼႆၶႃႈ။ ၵေႃႈလႆႈၵူဝ်ၶႃႈဢေႃႈၼေႃႈ၊ သိုၵ်းလွႆၶဝ် ၵမ်းၵမ်းၵဵပ်းၶွၼ်ႇယွၼ်းငိုၼ်းၼၼ်ႉၶႃႈၼႃႇ။ ယၢမ်းၼႆႉတႄႉ တေၵႂႃႇလႂ်မႃးလႂ်ၵေႃႈယၢပ်ႇဢေႃႈ။ မၢင်ပွၵ်ႈမႃး ဢမ်ႇၸၢင်ႈႁဵတ်းႁိုဝ်လႄႈ ၵႂႃႇၵူၺ်းဢေႃႈၼႃႇ။ မိူဝ်ႈလဵဝ်ၼႆႉ ပေႃးတေၵႂႃႇတၢင်းလႂ်ၵေႃႈ လႆႈၵူဝ်လႆႈၾၢင်ႉတိၵ်းတိၵ်းယဝ်ႉၶႃႈဝႃႈ။ မၼ်းႁဵတ်းႁိုဝ်လႄႈၼႆ ပေႃးဢမ်ႇၵႂႃႇၵေႃႈ သမ်ႉလူဝ်ႇႁႃၵိၼ်၊ ပေႃးၵႂႃႇၵေႃႈ တင်းလႆႈသၢင်ႈၶွၼ်ႇပၼ်ၶဝ်ၼႆသေ မၼ်းဢမ်ႇၶူပ်းသင်သေဢိတ်း။ မၢင်ပွၵ်ႈၵေႃႈ မိူၼ်တင်းလႆႈႁႃလဵင်ႉၶဝ်ၵူၺ်းဢေႃႈၼေႃႈ။ မၼ်းယၢပ်ႇၼႃႇၶႃႈ၊ ႁဵတ်းၵၢၼ်သင်ၵေႃႈ ဢမ်ႇငၢႆႈငၢႆႈ တေႃႈလဵဝ်ၼႃႇ။ ၼၼ်ႉၼႃႇ မိူဝ်ႈလဵဝ် တေဢဝ် ၵူတ်ႉၶၢႆ တေႃႇထိုင်ပၢၵ်ႇႁႃႈလၵ်း တေႃႇထိုင်တင်း မူႇၸေႊ ၼမ်ႉၶမ်း ၸိူဝ်းၼႆႉဝႃႈ သၢႆတၢင်းၼႆႉလႄႈ မၼ်း ၶဝ်တိုၼ်းမီးယူႇ ၵူႈတီႈၵူႈတီႈဢႃႈ ၼိုင်ႈၶႅၼ်းတၢင်ႇႁၢင်ႈဢႃႈ။ တီႈၵဵပ်းဢဝ် တီႈၵဵပ်းတီႈလဵဝ်ဝႃႈ မၼ်းလွတ်ႈ မၼ်းလႃႈလီလွတ်ႈ ဢဝ်လႄႈ ၶႅၼ်းတၢင်ႇႁၢင်ႈ မီးၺႃးၼေႃႈ မိူဝ်ႈလဵဝ်။ ပေႃးဝႃႈပိူၼ်ႈပၼ်ၼႆ ၵၼ်လွၵ်ႇငိုၼ်းပိူၼ်ႈၼႆႉၼႃႇ ၼႆႉၼႆၼၼ်ႉၼႃႇ။ ပေႃးဝႃႈႁဵတ်းၸွမ်းပၵ်းၸွမ်းပိူင်မၼ်းၼႆတႄႉၵေႃႈ ပိူၼ်ႈၵေႃႈ ဢမ်ႇပေႉဝႃႈ မၼ်းမီးၶိင်ႇမီးၶၢဝ်း မီးပၵ်းမီးပိူင်ၼၼ်ႉၼႃႇ ၶႂ်ႈႁဵတ်းႁဵတ်းၼၼ်ႉၼႃႇ။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵဵပ်းၶွၼ်ႇယွၼ်းငိုၼ်းၼိူဝ်ၵူၼ်းမိူင်းၼႆႉ မီးလၢႆသႅၼ် တင်ႈတႄႇႁူဝ်မိုၼ်ႇထိုင်ႁူဝ်သႅၼ် ၵမ်ႈၽွင်ႈဢၼ်ၺႃးယွၼ်းထိုင်ႁူဝ်ပၢၵ်ႇသႅၼ်ၵေႃႈမီးၼႆၶႃႈ။ ၵႃးဢွၼ်ႇၵေႃႈ မၢင်ပွၵ်ႈၵေႃႈ ၺႃးၶဝ်ယွၼ်းၵဝ်ၼေႃႈ၊ ၺႃးယွၼ်းလႆႈ 15,000 55,000 ၼႆၸိူဝ်းၼၼ်ႉၼၼ်ႉၼႃႇ။ ပေႃးပဵၼ်ၵႃးလႅင်းလႆႈ 100,000 200,000 ၼႆၼႃႇ။ ပေႃးပဵၼ်ၵႃးလူင်ၸိူဝ်းၼၼ်ႉလႄႈ ၸႅတ်ႈတူၺ်းၶႅပ်းဝႆႉၶႃႈ၊ ပေႃးဝႃႈမီးၼႆလႄႈ တတ်းတၢမ်ၼၼ်ႉၼႃႇၼေႃႈ၊ ပၼ်တၢမ်ပၢၵ်ႇသႅၼ် 50 သႅၼ် ၼႆၸိူဝ်းၼၼ်ႉၼႃႇ။ ၶဝ်တၢင်းၼႃႈတႄႉၵေႃႈ ယၢပ်ႇဝႆႉငဝ်ၼေႃႈ။ ဢၼ်ၵဵပ်းၶွၼ်ႇၵူၼ်းမိူင်းယူႇယၢမ်းလဵဝ်ၵေႃႈ ပဵၼ်ၸုမ်းသိုၵ်းတဢၢင်း TNLA။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၵဵဝ်ႇလူၺ်ႈလွင်ႈၵဵပ်းၶွၼ်ႇၸိူဝ်းၼႆႉသေတႃႉ တိုၵ်ႉမီးလွင်ႈယၢပ်ႇၽိုတ်ႇ။ ပွတ်းလႅၼ်လိၼ် ထုင်ႉၸႄႈဝဵင်းမူႇၸေႊၼႆႉ ၼွၵ်ႈလိူဝ်ၸုမ်းသိုၵ်းမၢၼ်ႈယဝ်ႉ မီးၸုမ်းသိုၵ်းပျီႇတူႉၸိတ်ႉ၊ ၸုမ်းသိုၵ်းတဢၢင်း TNLA၊ သိုၵ်းၶၢင် KIA လႄႈ သိုၵ်း SSPP ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉၼႆၶႃႈ။ ဝၢႆးၶၼ်ၵုၼ်ႇၶွင်ၵိၼ်ယမ်ႉၸိူဝ်းၼႆႉ ၵႃႈၶိုၼ်ႈမႃးၵူႈမိုဝ်ႉၵူႈဝၼ်းၼၼ်ႉ ယူႇတီႈၼၢင်းယိင်းၸိူဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉၶဝ် မီးလွင်ႈမုင်ႈမွင်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတွင်ႈထၢမ်ဝႆႉၶႃႈဢေႃႈ။ မုင်ႈမွင်းၶႂ်ႈႁႂ်ႈဝၢၼ်ႈမိူင်းတႄႉၵေႃႈ ၵႂႃႇငၢႆႈမႃးလီၵႂႃႇၶႃႈ။ ႁဵတ်းသင်လႄႈၼႆ တေႃႈလဵဝ်ၼႆႉ လုၵ်ႈဢွၼ်ႇၵေႃႈ တႃႇ ၶျႅၼ်ႉၶဝ်ၵေႃႈ တေဢမ်ႇမီးၼမ်ၶႃႈၼႃႇၼႆ ၶဝ်ၵေႃႈ မိူၼ်ၸိူင်ႉဝႃႈ ၸႂ်တူၵ်းယူႇၵူႈၵေႃႉယူႇၶႃႈ။ ၸဵမ်ဢဝ်ၶႃႈၵေႃႈ ၸႂ်တူၵ်းၶႃႈ ဢေႃႈၶႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈဝၢၼ်ႈမိူင်းလီ၊ ပေႃးဝႃႈဝၢၼ်ႈမိူင်းလီၼႆ ႁဝ်းၶႂ်ႈၵႂႃႇမိူင်းလႂ် ၶႂ်ႈသွၼ်ၵၼ်လႂ်ၵေႃႈ ႁဝ်းၵႂႃႇငၢႆႈမႃးလီၶႃႈ ဢေႃႈၶႃႈ။ ဢေႃႈ ၶႃႈတႄႉ ၶႂ်ႈဝႃႈ ၶႂ်ႈႁႂ်ႈၶိုၼ်းဝၢၼ်ႈမိူင်းၼႆႉလီ မိူၼ်ၵဝ်ႇမႃးၼေႃႈ၊ ၶႂ်ႈၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈလႆႈၵႂႃႇလွတ်ႈလွတ်ႈလႅဝ်းလႅဝ်း။ ဢၼ်ၶၼ်ၵုၼ်ႇၶၼ်သင်ၸိူဝ်းၼႆႉၵေႃႈ ႁႂ်ႈမၼ်းလူင်းလူင်း ဝႃႈၵေႃႈ ယႃႇႁႂ်ႈၶိုၼ်ႈထႅင်ႈၼႆ ၶႂ်ႈသူးတွင်းၸိူင်ႉၼႆၶႃႈ။ မုင်ႈမွင်းၶႂ်ႈဝၢၼ်ႈမိူင်းလီ ၵူႈၵေႃႉၵူႈၵူၼ်း ႁႂ်ႈႁႃၵိၼ်ငၢႆႈၶႃႈၼေႃႈ။ ႁႂ်ႈယႃႇပေမီးတၢင်းၶွင်ႉတၢင်းၶမ် ႁၢင်ႈၵူႈၵေႃႉ ႁႃၵိၼ်ငၢႆႈ ႁင်းၽႂ်ႁင်းမၼ်းၼႆၵေႃႈ ၶႅမ်ႉၶႃႈၼႄႇ။ ၵုင်ႇသဵၼ်ႈလူင်းၵေႃႈ ၶိုၼ်ႈၵေႃႈ ယၢပ်ႇၸႂ်ၵူႈၵေႃႉၶႃႈၼေႃႈ။ ၶိုၼ်ႈၵႃႈပိူၼ်ႈၵေႃႈ ၸႂ်ၵေႃႈဢမ်ႇလီၵွၼ်ႇၶႃႈ။ ၵေႃႈၼႃႇ ပိူၼ်ႈၶိုၼ်ႈၵေႃႈ ႁဝ်းၶႃႈႁဵတ်းႁႂ်ႈႁိူဝ်ႉယၢပ်ႇၼႆ တၢင်းယၢပ်ႇဢမ်ႇလူဝ်ႇမီးဢိတ်းၼိုင်ႈၼႆၶႃႈၼႃႇၼႄႇ။ ပေႃးပဵၼ်လႆႈတႄႉ ႁႂ်ႈယႃႇပေ ၵုင်ႇသဵၼ်ႈလူင်းၵေႃႈ ၶိုၼ်ႈၵေႃႈဢမ်ႇဝႃႈ ၶိုၼ်ႈတၼ်းတၼ်းၼႆၼႆႉ ဢလူဝ်ႇၶိုၼ်ႈပဵၼ်သွင်သႃႉၶႃႈလႄႈၼႄႇ။ တူၺ်းၼမ်ႉထၢၼ်ႇၵေႃႈလႆႈဢေႃႈၶႃႈၼႃႇ။ ဢမ်ႇလူဝ်ႇတူၺ်းၵႃႈ 1,600 ႁႂ်ႈပဵၼ်ၵႂႃႇ 4,500 ၶႃႈၼႃႇ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ၵူႈပွၵ်ႈ မေႃဢဝ်ၽၵ်းယွတ်ႈၼၢင်းၶဵဝ် မႃးၵႅင်မႃးၸေႃးၵိၼ်ၵပ်းၶဝ်ႈ။ ၵမ်ႈၽွင်ႈဢဝ်ထူဝ်ႇယၢဝ်း မၢၵ်ႇတီႇ မၢၵ်ႇပၵ်ႉၸိူဝ်းၼႆႉ မႃးသုၵ်ႈမႃးလိူၵ်ႈ ႁဵတ်းပဵၼ်ၽၵ်းၸေႃးလေႃးလႄး။ တႃႇတေပဵၼ်ၽၵ်းၸေႃးလေႃးလႄးၼႆႉ လူဝ်ႇဢီႈသင်လၢႆလၢႆ၊ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢေႃႈ ႁဝ်းၶႃႈၼႆႉ မိူၼ်ဝႃႈ မၢၵ်ႇပၵ်ႉၼုမ်ႇဝႃႈ တေႃႈလဵဝ်ၼႆႉ ပေႃးသိုဝ်ႉလႆႈမၢၵ်ႇပၵ်ႉၼုမ်ႇၵေႃႈ သႂ်ႇၼၼ်ႉၼႃႇၼေႃႈ။ သမ်ႉမၢၵ်ႇပၵ်ႉဢၼ်လိူင်ၼႆႉၵေႃႈ ႁဝ်းၶႃႈၵေႃႈ ၵဵပ်းသႂ်ႇဢဝ် ယဝ်ႉၵေႃႈ မၢၵ်ႇပတီႇၼၼ်ႉၼႃႇ ယွင်ႈပတီႇၶႃႈၼေႃႈ၊ ယွင်ႈပတီႇႁေ ၽၵ်းၵမ်ၸွၼ်ႁေ ၼၼ်ႉၼႃႇ ၼႆႉ ၽၵ်းထူဝ်ႇယၢဝ်းႁေ ၼၼ်ႉၼႃႇ ထူဝ်ႇယၢဝ်းႁေ ၼၼ်ႉၼႃႇၼေႃႈ သၢမ်မဵဝ်း သီႇမဵဝ်း ၼၼ်ႉၼႃႇၼေႃႈ။ ဢေႃႈ လႆႈဢဝ်ဢၼ်မၢၵ်ႇတီႇၼႆႉ လႆႈဢဝ်ဢၼ်ၼုမ်ႇမႃး ထူဝ်ႇယၢဝ်းၵေႃႈ လႆႈလိူၵ်ႈပႅတ်ႈ သင်ၸိူဝ်ႉဝႃႈ ၵူင်ပႃးဢၼ်မူင်ႈမႅင်းၸိူဝ်းၼႆႉၼၼ်ႉၼႃႇၼေႃႈ လိူၵ်ႈပႅတ်ႈႁေ ဢဝ်ပႅတ်ႈဢၼ်မဵဝ်းဢမ်ႇလီၼၼ်ႉႁေ ၼႆၵေႃႈ ၵဵပ်းဢဝ်ဢၼ်ၶႅမ်ႉၶႅမ်ႉႁေၵေႃႈ ၼႆၵေႃႈ သုၵ်ႈႁေ ၼႆၵေႃႈ တင်ႈၵႂႃႇႁေ ၼၼ်ႉဢေႃႈၶႃႈ။ လိူဝ်ၼၼ်ႉ ပေႃးလႆႈမႃးၽၵ်းမၼ်းၸေးယဝ်ႉ တေလႆႈဢဝ်မၢၵ်ႇၵဵင်လႄႈ မၢၵ်ႇၶိူဝ်သူမ်ႈ တူမ်ႈသႂ်ႇၼႂ်းမေႃႈ တႃႇႁႂ်ႈပဵၼ်ဢူၼ်မၼ်း။ ပေႃးၼမ်ႉမၼ်းၽူတ်ႉ ၸင်ႇဢဝ်ၽၵ်းဢၼ်ႁဝ်းႁၢင်ႈႁႅၼ်းဝႆႉၼၼ်ႉသႂ်ႇၼႆၶႃႈ။ မိူၼ်ဝႃႈၼၼ်ႉၼႃႇၼႄႇ ႁဝ်းၶႃႈတင်ႈယဝ်ႉၼႄႇ ပေႃးႁဝ်းတင်ႈၼမ်ႉၵႂႃႇယဝ်ႉၼႄႇ ႁဝ်းၵေႃႈဢဝ်မၢၵ်ႇၶိူဝ်သူမ်ႈၼႆႉ ဢိတ်ႇသႂ်ႇၶဝ်ႈၵႂႃႇ ဢိတ်ႇသႂ်ႇၵႂႃႇယဝ်ႉၼႄႇ ၼႆၵေႃႈသမ်ႉဢဝ်ထႅင်ႈမၢၵ်ႇၵႅင်းၼႆႉၵေႃႈ ႁဝ်းၶႃႈမႃးသုၵ်ႈႁေ ႁဝ်းၵေႃႈၸေႈဝႆႉၼမ်ႉမၼ်းတၢင်းၵွၼ်ႇၼေႃႈ။ ပေႃးယဝ်ႉၵေႃႈ ႁဝ်းၵေႃႈသမ်ႉမႃးဢဝ်ၼမ်ႉမၢၵ်ႇၵႅင်းၼၼ်ႉသႂ်ႇၶဝ်ႈၵႂႃႇ ၼမ်ႉမၢၵ်ႇၶိူဝ်သူမ်ႈလႄႈ မၢၵ်ႇၵႅင်းၼၼ်ႉ ၽူတ်ႉယဝ်ႉၼႆ ႁဝ်းသမ်ႉဢဝ် ထူဝ်ႇယၢဝ်းၼႆႉ ႁဝ်းၶႃႈယၵ်ႉဝႆႉဢဝ်ၼႃႇၼေႃႈ။ ပေႃးယၵ်ႉဝႆႉဢဝ်ၼႆ ႁဝ်းၶႃႈသႂ်ႇၶဝ်ႈၵႂႃႇ။ ပေႃးသႂ်ႇၶဝ်ႈၵႂႃႇယဝ်ႉၼႆ ႁဝ်းႁူမ်ႇဝႆႉမွၵ်ႈ 15 မိၼိတ်ႉ 20 မိၼိတ်ႉၼႆ မၼ်းပူၺ်ႇဢဝ် ထူဝ်ႇယၢဝ်း။ ႁဝ်းၶႃႈသမ်ႉတၢင်ႇၵွႆႈသႂ်ႇထႅင်ႈမၢၵ်ႇပၵ်ႉ၊ မၢၵ်ႇပၵ်ႉသမ်ႉၼၢၼ်းပူၺ်ႇဢိတ်းၼၼ်ႉၼႃႇ ၼႂ်းထူဝ်ႇယၢဝ်းယဝ်ႉ မၢၵ်ႇပၵ်ႉ။ ပေႃးမၢၵ်ႇပၵ်ႉၶဝ်ယဝ်ႉၼႆ တၢင်ႇၵွႆႈသႂ်ႇၽၵ်းၶဵဝ်ၸိူဝ်းၼႆႉ ၽၵ်းၵမ်ၸွၼ်ၸိူဝ်းၼႆႉၼၼ်ႉၼႃႇၼႄႇ။ ၼင်ႇႁိုဝ်ၽၵ်းၸေႃးပေႃးတေမီးၼမ်ႉလႅမ်ႉၶိုၵ်ႉၶႅမ်ႉဝၢၼ်ၼၼ်ႉၵေႃႈ မိူဝ်ႈၽွင်းႁဝ်းၶႃႈတူမ်ႈၸေႃးၼၼ်ႉ တေလႆႈမေႃဝႆႉၾႆးမၼ်း ႁႂ်ႈသၢင်ႇထုၵ်ႇ ၼင်ႇႁိုဝ်တေမီးဢၢႆႁွမ် ၵိၼ်ဝၢၼ်ၼႆၶႃႈ။ ဢေႃႈ ၾႆးၼႆႉ လႆႈဢဝ်ပုင်ႇမၢၼ်ႇ ဢဝ်ႁႂ်ႈၽူတ်ႉဝႆႉၼၼ်ႉၼႃႇၼေႃႈ၊ ဢမ်ႇႁႂ်ႈတၢႆၼၼ်ႉၼႃႇၼေႃႈ။ မိူၼ်ဝႃႈ ၽၵ်းၸေႃးၼႆႉ ၽၵ်းၸေႃးလေႃးလႄးၼႆႉ သင်ၸိူဝ်ႉဝႃႈ ပေႃးႁဝ်းဢမ်ႇႁႂ်ႈၽူတ်ႉ ႁဝ်းႁႂ်ႈယူႇဝႆႉႁဵတ်းၼၼ် တၢႆတၢႆၼႆ မၼ်းဢမ်ႇလႆႈၶႃႈ၊ ဢၢႆမဵၼ်လိပ်းၶႃႈဢေႃႈ။ လူဝ်ႇလႆႈႁႂ်ႈၽူတ်ႉသႂ်ႇႁႄႉၼႆ ႁႂ်ႈမၼ်းၽူတ်ႉ မၼ်းၼေႃႈ ႁႂ်ႈမၼ်းသုၵ်းသုၵ်းၼၼ်ႉၼႃႇၼေႃႈ။ ပေႃးမၼ်းသုၵ်းၵေႃႈ မၼ်းလိူင်ဢႃႈ၊ ပေႃးမၼ်း ဢၼ်သူမ်ႈမၼ်းထိုင်ၼႆၵေႃႈ မၼ်းၶဵဝ်ဢႃႈ။ လူဝ်ႇႁႂ်ႈဢၼ်သူမ်ႈထိုင် ၵိူဝ်ထိုင်ၼႆတႄႉ မၼ်းၵေႃႈႁၢင်ႈလီမႃးဢေႃႈ၊ သီၵေႃႈႁၢင်ႈလီမႃးၼႃႇ။ ဢေႃႈ မီးၸိူင်ႉၼႆဢေႃႈ။ ပေႃးႁဝ်းလႆႈမႃးၽၵ်းၸေႃးလေႃးလႄးယဝ်ႉ ၼင်ႇႁိုဝ်ပေႃးတေထုၵ်ႇပၢၵ်ႇထုၵ်ႇသူပ်းၼၼ်ႉ တေလႆႈႁဵတ်းပႃးၼမ်ႉၽိတ်ႉသေၵပ်းၵိၼ်။ ၼႂ်းၼမ်ႉၽိတ်ႉၼၼ်ႉၵေႃႈ တေပႃးမီႇႁေႃလႄႈ မၢၵ်ႇၽိတ်ႉၸိူဝ်းၼႆႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ဢၼ်ၼမ်ႉၸိမ်ႈၼႆႉတႄႉ လူဝ်ႇလႆႈပႃးဝႃႈ မီႇႁေႃၽိူၵ်ႇၼႆႉ တင်းမၢၵ်ႇၽိတ်ႉလိပ်းၼႆႉ ပေႃးမႃးၸိမ်ႈသႂ်ႇႁႄႉၼႆၵေႃႈ မၼ်းၸဵၼ်ဝၢၼ် ထုၵ်ႇသူပ်းၼၼ်ႉၼႃႇၶႃႈၼေႃႈ။ ဢေႃႈ ႁဝ်းၶႃႈမႃးၵွၵ်ႇႁေ ၵွၵ်ႇၽၵ်းမီႇႁေၼႆၵေႃႈ ၽၵ်းမီႇ ၼိုင်ႈပုၼ်ႈ မၢၵ်ႇၽိတ်ႉၼႆႉ လူဝ်ႇလႆႈသႂ်ႇသွင်ပုၼ်ႈ။ ပေႃးဝႃႈ ပေႃးႁဝ်းသႂ်ႇၽၵ်းမီႇၽိူၵ်ႇၼမ်ၼႆ မၼ်းဢမ်ႇပေႃးဝၢၼ် မၼ်းၶၼ်ၵႂႃႇၼၼ်ႉၼႃႇၼေႃႈ။ ႁဝ်းမႃးသုၵ်းႁေၵေႃႈ တမ် တမ်ယဝ်ႉႁေၼႆၵေႃႈ သၢင်လေႃးၵၼ် ၼႂ်းၼၼ်ႉလူဝ်ႇလႆႈသႂ်ႇ ၼႂ်းဢၼ်ၼမ်ႉၸိမ်ႈၼၼ်ႉ လူဝ်ႇလႆႈသႂ်ႇ ၵိူဝ်ဢိတ်း ၽွင်ဝၢၼ်ဢိတ်းၼေႃႈ မၼ်းတၢင်ႇၵႆၼၵ်းဢိတ်းၼၼ်ႉၼႃႇၼေႃႈ။ ပေႃးႁဝ်းဢမ်ႇသႂ်ႇၸိူင်ႉၼၼ်ၼႆ ပေႃးႁဝ်းၵႂႃႇၸိမ်ႈထႅင်ႈ ၽၵ်းၸေႃး ၽၵ်းၸေႃးႁဝ်းသမ်ႉဝဝ်ၵႂႃႇၼၼ်ႉၼႃႇၼေႃႈ။ ဢေႃႈ လႆႈႁဵတ်းၼႆဢေႃႈ။ ၽၵ်းၸေႃးၼႆႉ ၼွၵ်ႈလိူဝ်ဢဝ်လၢႆမဵဝ်းမႃးႁူမ်ႈၵၼ်သေ ႁဵတ်းပဵၼ်ၽၵ်းၸေႃးလေႃးလႄးယဝ်ႉ ယင်းၸၢင်ႈႁဵတ်းလႆႈထႅင်ႈ ၽၵ်းၵၢတ်ႇၸေႃး ၽၵ်းပၵ်ႉၸေႃး ထူဝ်ႇၸေႃးလႄႈ ၼေႃႇၸေႃး ၸိူဝ်းၼႆႉထႅင်ႈလူးၵွၼ်ႇၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မိတ်ႉၸိမ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ ၵူႈဝူင်ႈၼႆၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။